မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းႁွမ်ၶိူဝ်းလႅင်းၼႆၶႃႈ။ ငဝ်ႈၸိုင်ႈလွႆတႆးလႅင်း ၸတ်းႁဵတ်းပၢင်ပွႆး ႁပ်ႉပၢင်းၽြႃး ဝႆႉတီႈဝတ်ႉလႅင်းႁၢၼ်တႆး ၼႂ်းဝၼ်းသိၼ်ၵၢင်ဝႃႇ။ ၸုမ်းလုၵ်ႈႁဵၼ်းၽူႈဢွၼ်ႁူဝ် ၸုပ်ႈသွင် ၵွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA တီႈငဝ်ႈၸိုင်ႈလွႆတႆးလႅင်း ႁဵတ်းပဵၼ်ၸဝ်ႈတႃႇၼ ႁပ်ႉပၢင်းၽြႃး ၼႂ်းသိၼ်ၵၢင်ဝႃႇ လိူၼ်ၵဝ်ႈလပ်း တမ်ႈတီႈဝတ်ႉလႅင်းႁၢၼ်တႆး။ ပူၼ်ႉမႃးမိူဝ်ႈဝၼ်းထီႉ 24 လိူၼ် 8 2014 ၶၢဝ်းယၢမ်း 7 မူင်း တေႃႇထိုင် 10 မူင်း 30 မိတ်ႉ ၵၢင်ၶမ်ႈ တီႈဝတ်ႉလႅင်းႁၢၼ်တႆး ငဝ်ႈၸိုင်ႈလွႆတႆးလႅင်း ဢၼ်ပဵၼ်လုၵ်ႈႁဵၼ်း ၼႂ်းႁူင်းႁဵၼ်းၽူႈဢွၼ်ႁူဝ် ၸုပ်ႈသွင် ႁဵတ်းပဵၼ်ၸဝ်ႈတႃႇၼ လူႇတၢၼ်းႁုၼ်ႇႁၢင်ႈ ၽြႃးသၢၼ်ၵေႃႇမိူင်း တမ်ႈတီႈဝတ်ႉလႅင်းႁၢၼ်တႆး ဝႃႈၸိူင်ႉၼႆ။ ၼႂ်းပၢင်လူႇတၢၼ်းႁုၼ်ႇႁၢင်ႈ ၽြႃးပဵၼ်ၸဝ်ႈ တီႈဝတ်ႉလႅင်းႁၢၼ်တႆးၼႆႉ မီးႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး လႄႈ ၵႅမ်ႁူဝ်ပဝ်ႈၼိုင်ႈ ၵႅမ်ႁူဝ်ပဝ်ႈသွင် ၽူႈၼမ်းၼႂ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၽူႈၵွၼ်းႁွင်ႈၵၢၼ် ၵူႈႁွင်ႈၵၢၼ် ၽူႈၵွၼ်းၼႃႈလိၼ်သိုၵ်း သိုၵ်းႁၢၼ် ၼၢင်းႁၢၼ် ဢိၵ်ႇပႃးလုၵ်ႈႁဵၼ်း ႁူင်းႁဵၼ်းၸိူဝ်ႉၸၢတ်ႈ လႄႈ ပေႃႈမႄႈပီႈၼွင်ႉၵူၼ်းမိူင်း ၶဝ်ႈႁူမ်ႈပၢင်လူႇတၢၼ်းၵႂႃႇတင်းၼမ်။ ၼႂ်းပၢင်လူႇတၢၼ်းၼႆႉ ၸဝ်ႈၶူး ဢုတ်ႉတမ ၸဝ်ႈၶူး သႅင်ၽူၼ်ၶမ်း ၸဝ်ႈၵွၼ်းဝတ်ႉလႅင်းႁၢၼ်တႆး ၶိုၼ်ႈဢွၼ်ႁူဝ်ပၢင်းၽြႃး တီႈၽၢႆႇၼႃႈဝတ်ႉၼၼ်ႉသေ ၽႅတ်ႈၼမ်ႉမႁၼ်ပၼ်ၵူၼ်းမိူင်းၵူၼ်းသိုၵ်း ႁူမ်ႈၵၼ်သႃႇထု ၵဝ်ႈၵမ်းသေ ႁူမ်ႈၵၼ်လဵပ်ႈဝၢင်းၵျွင်းၵႂႃႇသၢမ်ႁွပ်ႈ။ ၼွၵ်ႈသေၼၼ်ႉ ၵူၼ်းမိူင်းၶိုၼ်ႈႁွတ်ႈလူႇတၢၼ်းၵၼ်ႇတေႃး ၽြႃး တြႃး သင်ႇၶႃႇ ၸဝ်ႈမျၢတ်ႈသၢမ်ၸဝ်ႈသေ ၶၢမ်ႇသိၼ်ႁႃႈ သိၼ်ပႅတ်ႇ သင်ႇၶႃႇၸဝ်ႈ ဝၢတ်ႈပလိၵ်ႈ ထွမ်ႇတြႃး ၵၢပ်ႈၶူဝ်းလူႇ ယၢတ်ႇၼမ်ႉ ၽႄၵုသူဝ်ႇပၼ် ၽီသၢင်သတ်းၵူၼ်းၵႂႃႇသေ ပၢင်ပွႆး ပၢင်းၽြႃးၵေႃႈ ယဝ်ႉတူဝ်ႈၵႂႃႇလီငၢမ်း ဝႃႈၸိူင်ႉၼႆဢေႃႈ။ ဢေႃႈၶႃႈ မိူဝ်ႈၵႆႈၵေႃႈ ႁဝ်းၶႃႈ လႆႈႁၼ်ၵႂႃႇ ၶၢဝ်ႇငၢဝ်း တီႈငဝ်ႈၸိုင်ႈလွႆတႆးလႅင်း လႆႈၸတ်းႁဵတ်းပၢင်ပွႆး ႁပ်ႉပၢင်းၽြႃးၼႆၶႃႈၼေႃႈ။ ယဝ်ႉၵေႃႈ ၶၢမ်ႇသိၼ်ႁႃႈ သိၼ်ပႅတ်ႇ ယၢတ်ႇၼမ်ႉ ၽႄၵုသူဝ်ႇပၼ် ၽီသၢင်သတ်းၵူၼ်းၵႂႃႇယဝ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈ ဢွၼ်ၵၼ်မႃးတူၺ်းထႅင်ႈ ၶၢဝ်ႇႁူဝ်ၼိုင်ႈၼႆၶႃႈ။ ဢၼ်ၼႆႉသမ်ႉ တေပဵၼ်ၶၢဝ်ႇငၢဝ်း ဢၼ်သိုၵ်းမၢၼ်ႈၼႆၶႃႈ တိုၵ်ႉသိုပ်ႇပေႉၵိၼ်ၵူၼ်းမိူင်းသေ ၵူၼ်းမိူင်းလႆႈတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ်ၸွမ်းၶဝ် ၵူႈမိူဝ်ႈၵူႈဝၼ်းၼႆၶႃႈၼေႃႈ။ သိုၵ်းမၢၼ်ႈယွၼ်းၵိၼ်ၶွၼ်ႇဝူဝ်းဢမ်ႇလႆႈသေ ႁွင်ႉႁႅင်းသိုၵ်းၵႂႃႇတီႉၺွပ်း ၸုမ်းၵူၼ်းၸုင်ဝူဝ်း 20 ၵေႃႉ ဝူဝ်း 47 တူဝ် တီႈဝၢၼ်ႈတိူင်းၶမ်း ဝဵင်းသီႇပေႃႉ မိူင်းတႆးပွတ်းႁွင်ႇ ဢၼ်လုင်းသူႉပဵၼ်တူဝ်တႅၼ်းလဝ်ႈပၢၼ်ႇ ၼႂ်းၼၼ်ႉ သိုၵ်းမၢၼ်ႈ တၢင်ႇတၢင်းၽိတ်း ၵူၼ်းဝၢၼ်ႈဝႃႈ ပႃးသိုၵ်းတႆးသီႇၵေႃႉ ဝႃႈၸိူင်ႉၼင်ႇၼႆၶႃႈ။ ပူၼ်ႉမႃးမိူဝ်ႈဝၼ်းထီႉ 17 လိူၼ်ဢေႃးၵၢတ်ႉ 2014 ယၢမ်းၵၢင်ၼႂ် 9 မူင်း လုင်းသူႉပဵၼ်တူဝ်တႅၼ်းလဝ်ႈပၢၼ်ႇသေ ဢွၼ်ႁူဝ်ၸုမ်းၵူၼ်းၸုင်ဝူဝ်း 20 ၵေႃႉ လုၵ်ႉဝၢၼ်ႈထၢၼ်းတပၢင်ႇ ၸႄႈဝဵင်းၵျွၵ်ႉမႄး ၽွင်းၸုင်ဝူဝ်းၵႂႃႇထိုင်တီႈဝၢၼ်ႈတိူင်းၶမ်း ဝဵင်းသီႇပေႃႉၼၼ်ႉ မီးသိုၵ်းမၢၼ်ႈ တပ်ႉ ၶမယ 501 သွင်ၵေႃႉ ၵႂႃႇယွၼ်းငိုၼ်းၵႃႈၶွၼ်ႇဝူဝ်း ဝႃႈၸိူင်ႉၼင်ႇၼႆ။ ၵူၺ်းၵႃႈ ၽၢႆႇၸုမ်းၵူၼ်းၸုင်ဝူဝ်းၶဝ် ဢမ်ႇပၼ်လႆႈလႄႈ သိုၵ်းမၢၼ်ႈသွင်ၵေႃႉၼၼ်ႉ ၵေႃႈႁွင်ႉဢဝ်ႁႅင်းသိုၵ်းၼႂ်းတပ်ႉ ၶမယ 503 လႄႈတင်း 504 ႁႅင်းသိုၵ်း 20 ၵေႃႉပၢႆ ၵႂႃႇတီႉၺွပ်းဢဝ်တူဝ်ၸုမ်းၵူၼ်းၸုင်ဝူဝ်းၵႂႃႇတင်း 20 ၵေႃႉ ဝူဝ်း 47 တူဝ် ဝႃႈၼႆဢေႃႈ။ ယွၼ်ႉၸုမ်းၵူၼ်းၸုင်ဝူဝ်း 20 ၵေႃႉ တွပ်ႇထဵင်ၶိုၼ်းသိုၵ်းမၢၼ်ႈလႄႈ သိုၵ်းမၢၼ်ႈ ပိုၼ်ၽၢဝ်ႇတၢင်ႇတၢင်းၽိတ်း ၼိူဝ်ၵူၼ်းၸုင်ဝူဝ်းၸိူဝ်းၼၼ်ႉဝႃႈ ပႃးသိုၵ်းတႆးၸုမ်း RCSS/SSA ဝႃႈၸိူင်ႉၼင်ႇၼႆၶႃႈ။ ၵဵဝ်ႇၵပ်းလွင်ႈၼႆႉသေ ထိုင်မႃးဝၼ်းထီႉ 22 ယူႇတီႈလုမ်းၵပ်းသၢၼ်ၵူၼ်းမိူင်း RCSS ဝဵင်းၵျွၵ်ႉမႄး ၶိုၼ်းၵႂႃႇထၢမ်လွင်ႈထၢမ်တၢင်း တီႈထဝ်ႈဝၢၼ်ႈ ဝၢၼ်ႈတိူင်းၶမ်း ၸႄႈဝဵင်းသီႇပေႃႉ ထဝ်ႈဝၢၼ်ႈလုင်းပၼ်ႇ လၢတ်ႈၼႄဝႃႈ ၵူၼ်းၵိၼ်ၸၢင်ႈသူင်ၽုင်ဝူဝ်း ၸိူဝ်းဢၼ်သိုၵ်းမၢၼ်ႈၶဝ်တီႉၺွပ်းၵႂႃႇလႆႈ ၸိူဝ်းၼၼ်ႉ ပဵၼ်ၵူၼ်းၼႂ်းဝၢၼ်ႈႁဝ်းၶႃႈၵူၺ်း။ မၼ်းဢမ်ႇပႃးၵူၼ်းၼႂ်းၸုမ်းလႂ်သေၵေႃႉ သိုၵ်းတႆးၵေႃႈဢမ်ႇပႃး ပဵၼ်ၸုမ်းၵူၼ်းၸုင်ဝူဝ်း ဢၼ်ၵႆႉၵႂႃႇၵႆႉမႃး မိူဝ်ႈၵူႈပွၵ်ႈၼၼ်ႉၵူၺ်း ဝႃႈၸိူင်ႉၼင်ႇၼႆၶႃႈ။ ၸုမ်းၵူၼ်းၸုင်ဝူဝ်း 20 ၵေႃႉၼၼ်ႉတႄႉ ထုၵ်ႇသိုၵ်းမၢၼ်ႈပေႃႉထုပ်ႉပၼ်သေ တႃႇ 16 ၵေႃႉ ထုၵ်ႇမတ်ႉတူဝ်ၵႂႃႇၶင်ဝႆႉတီႈဝဵင်းသီႇပေႃႉ။ ထႅင်ႈသီႇၵေႃႉ ဢၼ်ထုၵ်ႇတၢင်ႇတၢင်းၽိတ်းပဵၼ်သိုၵ်းတႆးၼၼ်ႉ သမ်ႉတေႁွင်ႉတူဝ်ၵႂႃႇၶင်တီႈဝဵင်းၵျွၵ်ႉမႄးသေ ပိုတ်ႇၶတီႇဢမူႉ ပေႃးယဝ်ႉတေဢဝ်တူၵ်းၶွၵ်ႈ 6 လိူၼ် ဝႃႈၸိူင်ႉၼင်ႇၼႆဢေႃႈ။ ၽုင်ဝူဝ်း 47 တူဝ်ၼၼ်ႉ သိုၵ်းမၢၼ်ႈၶဝ် သိမ်းဢဝ်တႃႇ 41 တူဝ်သေ မတ်ႉဝႆႉ ပေႃးပိုတ်ႇၶတီႇဢမူႉ သီႇၵေႃႉၼၼ်ႉယဝ်ႉ တေဢဝ်ၶၢႆ ဝႃႈၸိူင်ႉၼင်ႇၼႆ။ တႃႇႁူၵ်းတူဝ်ၼၼ်ႉသမ်ႉ တေၶိုၼ်းဢၢပ်ႈပၼ်ၸဝ်ႈမၼ်းၶိုၼ်း ဝႃႈၼႆဢေႃႈ။ ဢေႃႈၶႃႈ ပုၼ်ႈတႃႇၶၢဝ်ႇငၢဝ်းႁဝ်းၶႃႈ ၼႂ်းတွၼ်ႈၶၢဝ်ႇၸုတ်ႈၼိုင်ႈၼႆႉၼႆတႄႉ ၶႃႈႁဝ်းတေယွၼ်းၵိုတ်းလိုဝ်ႈယင်ႉဝႆႉတီႈၼႆႈၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉထူပ်းၸွမ်းၶႃႈထႅင်ႈ ၼႂ်းတွၼ်ႈၶၢဝ်ႇၸုတ်ႈသွင်ၶႃႈ။ မႂ်ႇသုင်တင်းသဵင်ႈၶႃႈ။